ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 4 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶႃႈတေဢွၼ်ဢဝ် ပီႈပီၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈၼႆႉၶႃႈၼႃႇ။ ဢၼ်ၼႆႉပဵၼ်တၢင်းႁူႉတၢင်းႁၼ်ၶႃႈဢေႃႈ။ ၶႃႈႁဝ်းႁၼ်ထိုင်ဝႃႈ မၼ်းလမ်ႇလွင်ႈပေႃးယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼႃႇ။ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်ၵႆႉဢွၵ်ႇတႃႈဢွၵ်ႇတၢင်းၶႃႈၼေႃႈ။ ၸိူဝ်းဢၼ်ဝႃႈ ဢမ်ႇၵႆႉဢွၵ်ႇတႃႈဢွၵ်ႇတၢင်းၼႆၵေႃႈ ဢမ်ႇပဵၼ်သင်ၶႃႈၼႃႇ။ ႁူႉဝႆႉၼႆႉ ၶႅၼ်းလီလိူဝ်သေ ဝႆႉႁူႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈ ဢမ်ႇယၢမ်ႈႁူႉသေပွၵ်ႈ။ ၼႂ်းဝူင်ႈဝၢင်းၼႆႉၵေႃႈ လႆႈႁၼ်သိုဝ်ႇၶၢဝ်ႇၶႃႈၼေႃႈ ပိူၼ်ႈၵေႃႈ ဢွၼ်ၵၼ်မႃးတၢင်ႇဢၼ်ၼႆႉၶႃႈ။ ၵဵဝ်ႇၵပ်းဝႆႉလွင်ႈၶေႃႈၵႂၢမ်း တီႈဢၼ်ႁဝ်းၶႃႈ ဢမ်ႇထုၵ်ႇလီလၢတ်ႈ ဢမ်ႇထုၵ်ႇလီဢဝ်မႃး ယဝ်ႉယွၵ်ႇၵၼ် မိူဝ်ႈၽွင်းတီႈႁဝ်းၶႃႈ ၶီႇႁိူဝ်းမိၼ်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈ ဢဝ်မႃးဢုပ်ႇမႃးလၢတ်ႈၼႆၸိုင် ဢမ်ႇသင်ထုၵ်ႇၼႆႉ တေၸၢင်ႈၺႃး မႂ်ငိုၼ်းၼပ်ႉဢၢၼ်ႇႁူဝ်သႅၼ် လႄႈ တူၵ်းၶွၵ်ႈၼႆႉ ဢၢၼ်ႇႁူဝ်ပီမၼ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယွၼ်ႉပိူဝ်ႈဝႃႈသင်လႃႇၼႆၸိုင် မၼ်းမီးၵူၼ်းတီႈဢၼ်ၶီႇႁိူဝ်းမိၼ်ၶႃႈၼႃႇ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉ မိူဝ်ႈၽွင်းတီႈဢၼ်ၶဝ်မီးဝႆႉယူႇတီႈၼိူဝ်ႁိူဝ်းမိၼ်ၼၼ်ႉၼႆ ၶဝ်ၵေႃႈယဝ်ႉယွၵ်ႇၵၼ်ၶႃႈ။ ယဝ်ႉယွၵ်ႇၵၼ်ႁေၵေႃႈ လၢတ်ႈဢွၵ်ႇမႃးပႃးၶေႃႈၵႂၢမ်းဢၼ်ၼိုင်ႈ ႁဵတ်းၸိူင်ႉၼႆ ႁေၵေႃႈ မၼ်းပဵၼ်ၶေႃႈၵႂၢမ်းတီႈဢၼ်ပိူၼ်ႈဢမ်ႇထုၵ်ႇလီလႆႈလၢတ်ႈ ၼိူဝ်ႁိူဝ်းမိၼ်ၼႆၶႃႈဝႃႈၼႃႇ။ ပဵၼ်သမ်ႉဝႃႈပဵၼ်ၶေႃႈၵႂၢမ်းဢုပ်ႇဢူဝ်းၵၼ် ယဝ်ႉယဝ်ႉယွၵ်ႇယွၵ်ႇ ယဝ်ႉယွၵ်ႇလဵၼ်ႈၵူၺ်းၵေႃႈယဝ်ႉ တိုၼ်းဝႃႈဢမ်ႇလၢတ်ႈလႆႈလႃးလႃးၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းလၢႆးႁူဝ်ယွႆႈယႅမ်ႈမၼ်းၶႃႈ။ ၵဵဝ်ႇၵပ်းပႃးလွင်ႈၼႆႉသေလႄႈၼႆႉ ယူႇတီႈတၢင်းၾၢႆႇႁိူဝ်းမိၼ်ၶႃႈၼေႃႈ၊ တၢင်းၾၢႆႇႁိူဝ်းမိၼ်ၶဝ်ၼႆႉ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈႁိူဝ်းမိၼ်ဢၼ်ဝႃႈၼၼ်ႉ မၼ်းလမ်ႇလွင်ႈပေႃးယဝ်ႉၵေႃႈလွင်ႈယႂ်ႇ ယွၼ်ႉပိူဝ်ႈဝႃႈမၼ်းၵႂႃႇၼိူဝ်ၵၢင်ႁၢဝ်ၼေႃႈ။ ႁိူဝ်းမိၼ်မၢင်လမ်းၵေႃႈ မိၼ်ၼႂ်းမိူင်း ၼႂ်းၸိုင်ႈမိူင်း၊ ႁိူဝ်းမိၼ်မၢင်လမ်းၵေႃႈ မိၼ်ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း။ ႁိူဝ်းမိၼ်ၼႆႉ မၼ်းလတ်းႁူၺ်ႈ လတ်းလွႆ လတ်းပႃႇ လတ်းၼမ်ႉပၢင်ႇလၢႆႇ။ ပေႃးဝႃႈမႃးၵေႃႈ မၼ်းၸၢင်ႈပဵၼ်ၽေးလႆႈငၢႆႈ။ ပေႃးဝႃႈမၼ်းပဵၼ်ၽေးမႃးၼႆၵေႃႈ မၼ်းၵေႃႈလီၵူဝ်လီၵၢၵ်ႇၼႃႇ ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈမႃးၵေႃႈ မၼ်းပဵၼ်ႁိူဝ်းမိၼ်တီႈ တေလႆႈဝႃႈၸိူင်ႉႁိုဝ် ပေႃးဝႃႈမႃးတႅၵ်ႈၵၼ်တင်းလူတ်ႉၵႃးၼႆၸိုင် ၼိူဝ်ႁိူဝ်းမိၼ်ၼႆႉ မၼ်းတိူဝ်းလႆႈၾၢင်ႉသတိလႄႈ တိူဝ်းလႆႈၵူဝ်လႆႈၾၢင်ႉဢၼ်တႄႉတႄႉ ႁဵတ်းၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈမၼ်းပဵၼ်တႂ်ႈပဵၼ်ၼိူဝ်မႃးၼႆၼႆ မၼ်းၵေႃႈယၢပ်ႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈႁဵတ်းၵၢၼ်ၵဵဝ်ႇၵပ်းဝႆႉလွင်ႈႁိူဝ်းမိၼ် ၵူၼ်းႁေႃႈႁိူဝ်းမိၼ် ၵူၼ်းႁဵတ်းၵၢၼ်ႁိူဝ်းမိၼ်ၼႆႉ ပိူၼ်ႈလႆႈၾၢင်ႉသတိ တိူဝ်းလိူဝ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်လၢတ်ႈၶေႃႈၵႂၢမ်း ၵၢၼ်လၢတ်ႈ ၵၢၼ်ယဝ်ႉယဝ်ႉယွၵ်ႇယွၵ်ႇၵၼ် လႄႈၸိူဝ်းၼႆႉၼႆႉ မၼ်းတေလႆႈၾၢင်ႉသတိတႄႉတႄႉၼႆၶႃႈ။ ပေႃးဝႃႈႁဝ်းၶႃႈလၢတ်ႈၶေႃႈၵႂၢမ်းသေလွင်ႈလွင်ႈၵႂႃႇၼႆၸိုင် ဢမ်ႇသင်ထုၵ်ႇၼႆႉ မၼ်းတေႁဵတ်းႁႂ်ႈၵူၼ်းၼိူဝ်ႁိူဝ်းမိၼ်ၼၼ်ႉတူၵ်းၸႂ်၊ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေလႆႈၵူတ်ႇထတ်းလွင်ႈလွတ်ႈၽေးႁဵတ်းၼႆ။ ၵမ်းၼႆႉ ပေႃးဝႃႈမၼ်းပဵၼ်ၽွင်းတီႈႁိူဝ်းမိၼ်ၼႆႉ မီးယူႇၼိူဝ်ၵၢင်ႁၢဝ်ပေႃးၼႆၸိုင် မၼ်းတေတူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ ၵူၼ်းႁေႃႈႁိူဝ်းမိၼ်ၼႆႉၵေႃႈ ပိူၼ်ႈၵေႃႈသမ်ႉတေလႆႈမီးသတိသမႃႇထိ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈလၢတ်ႈၶေႃႈၵႂၢမ်းဢီႈသင်ၵႂႃႇၼႆ ဢမ်ႇသင်ထုၵ်ႇၼႆႉ မၼ်းတေၸၢင်ႈႁဵတ်းႁႂ်ႈၸဝ်ႈၼႃႈတီႈၶဝ်တူၵ်းဢူၵ်းတူၵ်းၸႂ်၊ ၵူၼ်းႁေႃႈႁိူဝ်းမိၼ်တူၵ်းဢူၵ်းတူၵ်းၸႂ်ႁေၵေႃႈ ၸၢင်ႈပဵၼ်ၽေးလႆႈသေလႄႈ ၵူၼ်းတီႈဢၼ်လၢတ်ႈၼၼ်ႉၵေႃႈ တေၸၢင်ႈၺႃးဢဝ်လိူင်ႈၸွႆးတြႃးလႆႈၼႆၶႃႈဢေႃႈ။ ၸွမ်းၼင်ႇမၢႆမီႈမၢတ်ႉတႃႇ 22 ၼႆၶႃႈၼေႃႈ၊ ၽႂ်ၵေႃႈလႆႈသေဢမ်ႇဝႃႈ မိူဝ်ႈၽွင်းတီႈယူႇၼိူဝ်ႁိူဝ်းမိၼ်ၼၼ်ႉ လၢတ်ႈၶေႃႈၵႂၢမ်းတီႈဢၼ်ၸၢင်ႈမီးၽွၼ်းတုမ်ႉတိူဝ်ႉ ပေႃးၼႆၸိုင်ၼႆ ထိုင်တီႈႁဵတ်းႁႂ်ႈၵူၼ်းတီႈယူႇၼိူဝ်ႁိူဝ်းမိၼ်ၼၼ်ႉ တူၵ်းဢူၵ်းတူၵ်းၸႂ် ပေႃးၼႆၸိုင် တေၸၢင်ႈၺႃးတူၵ်းၶွၵ်ႈၼႆႉ ဢမ်ႇပူၼ်ႉ 5 ပီ၊ ၺႃးမႂ်ငိုၼ်းဢမ်ႇပူၼ်ႉ 200,000 ဝၢတ်ႇ ဢမ်ႇၼၼ်ၵေႃႈ တင်းၺႃးတူၵ်းၶွၵ်ႈလႄႈ တင်းၺႃးမႂ်ငိုၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ယူႇတီႈ ၾဵတ်ႉသ်ပုၵ်ႉ ၽဵတ်ႉ Mango Zero ၼႆၶႃႈ လႆႈၵဵပ်းႁွမ်တွမ်ၸူႉမႃး ၶေႃႈၵႂၢမ်းတီႈဢၼ်ႁဝ်းၶႃႈ ဢမ်ႇထုၵ်ႇလီလၢတ်ႈလႃးလႃး မိူဝ်ႈၽွင်းတီႈႁဝ်းၶႃႈ ယူႇတီႈၼိူဝ်ႁိူဝ်းမိၼ်ၼႆၶႃႈ။ ၶေႃႈၵႂၢမ်းဢၼ်ၼၼ်ႉတႄႉၵေႃႈ တေပဵၼ်မိူၼ်ၸိူင်ႉၼင်ႇဝႃႈ ရပိူတ်ႇၶႃႈၼေႃႈ၊ ၵႂၢမ်းထႆးပိူၼ်ႈႁွင်ႉဝႃႈ ရပိူတ်ႇ၊ ၵႂၢမ်းတႆးတီႈဝႃႈ မၢၵ်ႇတႅၵ်ႇၼၼ်ႉၶႃႈၼေႃႈ။ မၢၵ်ႇတႅၵ်ႇၼႆႉ ဢမ်ႇလီလၢတ်ႈလႃးလႃး ယႃႇပေလၢတ်ႈၼႆၶႃႈၼႃႇ။ ဢမ်ႇဝႃႈတေပဵၼ်ၵႂၢမ်းထႆးၵႂၢမ်းမၢၼ်ႈ မိူဝ်ႈႁဝ်းၶီႇႁိူဝ်းမိၼ်မႃး လႄႈၸိူင်ႉၼႆၵေႃႈ ႁဝ်းလူဝ်ႇလႆႈသတိပႃးၼႆၶႃႈ။ ၵမ်းၼႆႉထီႉသွင်ၶႃႈ ၵေႃႇၵၢၼ်ႁၢႆႉ၊ ၵေႃႇၵၢၼ်ႁၢႆႉၼႆႉၵေႃႈ ယႃႇပေလၢတ်ႈလႃးလႃးၼႆၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈၶႃႈလၢတ်ႈၵၼ်လႄႈ ဢူၺ်း ၵေႃႇၵၢၼ်ႁၢႆႉၵေႃႈ ၸိူင်ႉၼႆ ၵူၼ်းႁေႃႈႁိူဝ်းမိၼ်ၶဝ်ၵေႃႈ တေတူၵ်းၸႂ်ၼႃႇၼေႃႈ၊ ၶဝ်ၵေႃႈတေဝူၼ်ႉဝႃႈ ၼိူဝ်ႁိူဝ်းမိၼ်ၼႆႉ မီးၵူၼ်းၵေႃႇၵၢၼ်ႁၢႆႉႁႃႉ သင်ႁႃႉလႄႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈၶေႃႈၼိုင်ႈ ၸူၼ် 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 ၼႆၸိူင်ႉၼႆၶႃႈ။ ဢူဝ်း ၵူၼ်းလၵ်ႉၵူၼ်းၸူၼ် ၸူၼ် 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 ၼႆၸိူင်ႉၼႆၵေႃႈ ယႃႇပေလၢတ်ႈလႃးလႃးၼႆၶႃႈၼေႃႈ။ ယွၼ်ႉပိူဝ်ႈ ပေႃးဝႃႈႁဝ်းလၢတ်ႈၵႂႃႇၸိူင်ႉၼႆၼႆ ၵူၼ်းႁေႃႈႁိူဝ်းမိၼ်ၶဝ်ၵေႃႈ တေဝူၼ်ႉဝႃႈ ၼိူဝ်ႁိူဝ်းမိၼ်ၼႆႉ မီးၸူၼ်ႁႃႉၼႆ ၶဝ်တေတူၵ်းၸႂ်ၶႃႈ။ ၵမ်းၼႆႉ ထႅင်ႈၶေႃႈၼိုင်ႈ ႁိူဝ်းမိၼ်တူၵ်း ႁိူဝ်းမိၼ်တူၵ်း ၼႆၸိူင်ႉၼႆ ယႃႇပေလၢတ်ႈလႃးလႃးၼႆၶႃႈၼေႃႈ။ မၼ်းပဵၼ်ၵႂၢမ်းဢမင်ႇၵလႃႇၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁိူဝ်းမိၼ်တူၵ်းၼႆၼႆႉ မၼ်းလီၵူဝ်ၼႃႇၶႃႈၼေႃႈ။ ၵူၼ်းတႃႇတေလွတ်ႈသၢႆၸႂ်ၵေႃႈ မၼ်းဢမ်ႇငၢႆႈၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ထႅင်ႈၶေႃႈၼိုင်ႈ ယႃႈမဝ်းၵမ်ၶႃႈ။ ယႃႈမဝ်းၵမ်ၼႆႉၵေႃႈ ယႃႇပေလၢတ်ႈၼႆၶႃႈၼႃႇ။ ၵမ်းၼႆႉ ထႅင်ႈၶေႃႈၼိုင်ႈ ၵွင်ႈ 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 ၵွင်ႈတီႈပိူၼ်ႈယိုဝ်းၼႆႉၼႃႇ ၵွင်ႈဝႃႈ မိတ်ႈဝႃႈ ၶိူင်ႈၵွင်ႈၵၢင်ႇဝႃႈ ၸိူဝ်းၼႆႉ ဢဝ်လူင်းဝႆႉ ယႃႇပေလၢတ်ႈလႃႈ လၢတ်ႈဢမ်ႇလႆႈၼႆၶႃႈၼေႃႈ။ ထႅင်ႈၶေႃႈၼိုင်ႈၶႃႈ တၢင်းပဵၼ်ဢေႃႈ တၢင်းပဵၼ်ၸိူဝ်ႉမႅင်းလူင်ၽႄႈလၢမ်းဢေႃႈ တၢင်းပဵၼ်လႄႈ ၸိူဝ်းၼႆႉၵေႃႈ ယႃႇပေလၢတ်ႈၼႆၶႃႈ။ ထႅင်ႈၶေႃႈၼိုင်ႈ ထႅင်ႈတွၼ်ႈၼိုင်ႈၵေႃႈ ၶေႃႈၵႂၢမ်းလိူင်ႈၸိုင်ႈၶႃႈ။ ၶေႃႈၵႂၢမ်းလိူင်ႈၸိုင်ႈ လၢတ်ႈသဵင်ၸႃႉသဵင်လင်လႄႈ ၸိူဝ်းၼႆႉ ယႃႇပေလၢတ်ႈၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ယွၼ်ႉပိူဝ်ႈဝႃႈ မၼ်းတေသဵင်လင်ဢူၼ်ႈဢၢၼ်မေႃးမေးပိူၼ်ႈၸိူၵ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈယုမ်ႇယမ်ဝႃႈ တေမီးၽွၼ်းလီတွၼ်ႈတႃႇ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢမ်ႇၼမ်ၵေႃႈ ဢေႇယူႇၼႆၶႃႈၼေႃႈ။ ၵေႃႈ ၶႅၼ်းတေႃႈၸွႆႈၵၼ်မွၵ်ႇလၢတ်ႈတေႃႇတေႃႇၵၼ်ၶႃႈၼႃႇ ၵူႈၵေႃႉ ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ။ သျႄးၵႂႃႇတီႈငဝ်ႈတိုၼ်းမၼ်းသေၵမ်းၼႆၶႃႈၼေႃႈ။ ၶႃႈႁဝ်းဝူၼ်ႉဝႃႈ ပီႈၼွင်ႉႁဝ်းၶႃႈၶႃႈၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ တီႈဢၼ်ယူႇဝႆႉတီႈမိူင်းထႆးလႄႈ ၸိူဝ်းၼႆႉ ဢၼ် ဢူဝ်း မိူဝ်ႈလဵဝ်ၼႆႉ ပီႈၼွင်ႉႁႅင်းၵၢၼ်ႁဝ်းၼႆႉ ဢူဝ်း ပိူၼ်ႈငၢႆႈငၢႆႈၶႃႈၼႃႇ ပိူၼ်ႈဢွၵ်ႇတၢင်း ပိူၼ်ႈၵႂႃႇတႆႈမိူင်းၼိူဝ်ဝႃႈ သင်သင်ၸိူဝ်းၼႆႉ ပိူၼ်ႈၶီႇႁိူဝ်းမိၼ်ၼႃႇ ပီႈၼွင်ႉတႆး ပီႈၼွင်ႉႁႅင်းၵၢၼ် တီႈၶီႇႁိူဝ်းမိၼ်ၸိူဝ်းၼႆႉၵေႃႈ မီးၼမ်မႃးၼႃႇယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ပိူၼ်ႈပေႃးတေဢမ်ႇၸၢင်ႈဝႃႈႁဝ်းဝႃႈ ဢူဝ်း ပီႈၼွင်ႉတႆးၶဝ်ၼႆႉ ၶဝ်ဢမ်ႇႁူႉသင်ၼႆ ၼႆၼၼ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်မွၵ်ႇလၢတ်ႈတေႃႇတေႃႇၵၼ် ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၵၢၼ်လၢတ်ႈၵႂၢမ်းသဵင်လင်ၸိူဝ်းၼႆႉၶႃႈၼႃႇ ၶႃႈမႆႈၸႂ်ပီႈၼွင်ႉႁဝ်းၼႃႇၶႃႈ။ ပေႃးဝႃႈႁဝ်းၶႃႈၾၢင်ႉလႆႈ ႁဝ်းၶႃႈလူတ်းယွမ်းလႆႈၼႆ မၼ်းလီၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈႁၢင်ႈၼႃႇ ၵူႈၵေႃႉႁဝ်းမႆႈဢူၵ်းမႆႈၸႂ်ထိုင်ပီႈၼွင်ႉၶႃႈလႄႈ ႁဝ်းသျႄးၼႄၵၼ်ၵူၺ်းၼႆၶႃႈၼႃႇ။ ၵွပ်ႈပိူဝ်ႈသင်ၼႆ မၢင်ၵေႃႉၼႆႉ တေဝႃႈ ဢူဝ်း ႁဝ်းၼႆႉပဵၼ်ၸိူင်ႉၼႆဝႃႈ ႁဝ်းၼႆႉပဵၼ်ၵူၼ်းၶိူဝ်းမၼ်းၼေႃႈဝႃႈ ႁဝ်းၼႆႉပဵၼ်ၵူၼ်းပၢၵ်ႇၸႃႉသဵင်ၸၢင်ႈ ၵူၺ်းၼႃႇ ႁဝ်းၸႂ်လီ သင်သင် လႆႈႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ႁဝ်းပဵၼ်တၢင်းယၢမ်ႈႁဝ်းဝႃႈ ႁဝ်းၸိုၵ်းသဵင်လင် ႁဵတ်းၼႆ။ ဢူဝ်ႇၶေႇ ႁဝ်းပဵၼ်ၵူၼ်းသဵင်လင်သင်သင် ၽႂ်ၵေႃႈ မၼ်းၵေႃႈမီးပၼ်ႁႃသင်ၶႃႈၼႃႇ။ ၵူၺ်းပေႃးဝႃႈႁဝ်းၶႃႈ ပၢၵ်ႇၸႃႉသဵင်ၸၢင်ႈ ၼႂ်းပိုၼ်ႉတီႈၶွင်ႁဝ်းၼႆၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈၼႆၼႆႉ မၼ်းတေႁဵတ်းႁႂ်ႈပိူၼ်ႈတူၵ်းၸႂ်ၶႃႈၼေႃႈ။ တေႁဵတ်းႁႂ်ႈပိူၼ်ႈတူၵ်းဢူၵ်းတူၵ်းၸႂ် ႁႄႉၵေႃႈ ပေႃးဝႃႈပဵၼ်တီႈၼိူဝ်ႁိူဝ်းမိၼ်ၼႆၵေႃႈ ၸင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ မၼ်းတေတူၵ်းဢူၵ်းတူၵ်းၸႂ် ႁႄႉၵေႃႈ တေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ ၺႃးမႂ်ႇငိုၼ်း ၺႃးတူၵ်းၶွၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁႄႉၵေႃႈ ပေႃးဝႃႈသဵင်လင်သင်သင်ၸိူင်ႉၼႆ ပိူၼ်ႈတေႁူႉၵမ်းလဵဝ်ဝႃႈ ႁဝ်းၼႆႉပဵၼ်ၽႂ်သင်သင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ပိူၼ်ႈပေႃးတေဢမ်ႇၸၢင်ႈဝႃႈႁဝ်း ၼင်ႇႁိုဝ်ႁဝ်းတေဢမ်ႇၺႃးၽေး ၼင်ႇႁိုဝ်ႁဝ်းတေလွတ်ႈၽေး ၸိူင်ႉၼၼ်ၼႆၵေႃႈ ႁႂ်ႈၾၢင်ႉၵၼ်ၼႆၶႃႈၼေႃႈ။ ၵေႃႈမႆႈဢူၵ်းမႆႈၸႂ်ထိုင်ၵူႈၵေႃႉၶႃႈ။ ယိၼ်းၸူမ်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႇ။ မႂ်ႇသုင်ၶႃႈ။